မႂ်းမႃးတီႈၼႆႈသင်ၼႆႁႃႉ။ မႂ်းမႃးတီႈၼႆႈဢမ်ႇလႆႈ ၵႂႃႇ ဢွၵ်ႇၵႂႃႇ။ ပေႃးဢမ်ႇမီးၽႂ်ထွမ်ႇၵႂၢမ်းၶႃႈသေဢိတ်း ပၼ်ၶႃႈၵႂႃႇထူပ်းၽြႃးဢိတ်းၼိုင်ႈလႃႈ။ ႁိုဝ် မႂ်းလွတ်ႈၵႂႃႇ။ ၸဝ်ႈမႃး ယႃႇပေၶဝ်ႈၵႂႃႇ။ ၵိုတ်းလႄႈ ပီႈၼၢင်းၼႆႉ ၵိုတ်း ၵိုတ်း။ ပွႆႇၵဝ်လႄႈ။ ပၼ်မၼ်းၼၢင်းမႃးလႄႈ။ ပၼ်ၵႂႃႇထူပ်းၽြႃးဢိတ်းၼိုင်ႈလႃႈ။ ပွႆႇဝႃႈ ၽြႃးၸဝ်ႈပွႆႇဝႃႈၼႆ။ ၶႃႈမီးလွင်ႈမုင်ႈမွင်းသေမႃးၶႃႈဢေႃႈ။ ပုတ်ႉထၸဝ်ႈ ပုတ်ႉထၸဝ်ႈ ၸွႆႈလုၵ်ႈၶႃႈလုၵ်ႉၶိုၼ်ႈမႃးသေၵမ်း။ ၸွႆႈပၼ်လုၵ်ႈၶႃႈ ႁႂ်ႈမီးၸႂ်ၶိုၼ်းသေၵမ်း။ ၸွႆႈယႃပၼ်တၢင်းတုၵ်ႉၶၼႂ်းၸႂ်ၶႃႈဢိတ်းၼိုင်ႈၶႃႈ။ ပၼ်သၢႆၸႂ်လုၵ်ႈၸၢႆးၶႃႈၶိုၼ်းသေၵမ်း။ ပၼ်သၢႆၸႂ်လုၵ်ႈၸၢႆးၶႃႈၶိုၼ်းသေၵမ်း ၽြႃးပဵၼ်ၸဝ်ႈ။ ၵဝ်ႁဵတ်းႁႂ်ႈလုၵ်ႈမႂ်းမီးၸႂ်ၶိုၼ်းလႆႈယူႇ။ ၵူၺ်းၵႃႈမႂ်း တေလႆႈႁဵတ်းပၼ်ၵဝ်လွင်ႈၼိုင်ႈ။ လႆႈၶႃႈဢေႃႈ။ ၵႂႃႇႁႃၽၼ်းၽၵ်းၵၢတ်ႇ ၼိုင်ႈၵမ်မိုဝ်းမႃးတီႈႁိူၼ်းလင်ၼိုင်ႈ။ လႆႈၶႃႈဢေႃႈ ၽြႃးပဵၼ်ၸဝ်ႈ။ ၶႃႈတေၵႂႃႇတေႃႈလဵဝ်ယဝ်ႉၶႃႈ။ ၵူၺ်းၵႃႈတွင်းဝႆႉဝႃႈ မႂ်းတေလႆႈဢဝ်ၽၼ်းၽၵ်းၵၢတ်ႇ မႃးတီႈႁိူၼ်းၵေႃႉဢၼ် ဢမ်ႇတွၼ်ႉမီးၽႂ်တၢႆမႃးသေပွၵ်ႈ။ လႆႈၶႃႈဢေႃႈ လႆႈၶႃႈဢေႃႈ။ လုၵ်ႈၸၢႆးၶႃႈ လုၵ်ႈၸၢႆးၶႃႈ တေလွတ်ႈယဝ်ႉၵမ်းၼႆႉတႄႉ။ ပီႈသၢင်ႇ ၶႃႈယွၼ်းၸိူဝ်ႉၽၵ်းၵၢတ်ႇႁေၵမ်။ လႆႈဢိူဝ်ႈ။ ၵူၺ်းၵႃႈႁဵတ်းသင် မႂ်းယွၼ်းႁေၵမ်ၵူၺ်းလႃႇဢေႈ။ ၵူၺ်းၵႃႈဝႃႈ လၢတ်ႈၶႃႈဢိတ်းၼိုင်ႈလူး။ ႁိူၼ်းသူၸဝ်ႈၼႆႉ ဢမ်ႇယၢမ်ႈမီးၵူၼ်းတၢႆ ၸွင်ႇၸႂ်ႈၶႃႈ။ ပီႈၼၢင်း ၸိူင်ႉၼႆၵေႃႈ သူဝႃႈ မိူဝ်ႈ 6 လိူၼ်ပူၼ်ႉမႃးၼႆႉ ပေႃႈမႄႈၶႃႈၼႆႉ တိုၵ်ႉၸင်ႇႁႃသဵင်ႈၵၢမ်ႇၵႂႃႇၵူၺ်းဢေႃႈ။ ပေႃးၼၼ် ၶႃႈၵၼ်ႇတေႃး ၶႃႈဢမ်ႇၸၢင်ႈဢဝ်ၽၼ်းၽၵ်းၵၢတ်ႇတီႈပီႈသၢင်ႇလႆႈ။ မႄႈၶႃႈတိုၵ်ႉၸင်ႇႁႃတၢႆၵူၺ်း။ လုၵ်ႈၸၢႆးဢွၼ်ႇၵဝ်တိုၵ်ႉတၢႆၵူၺ်းဢေႃႈ။ လုၵ်ႈၸၢႆးလႄႈလုၵ်ႈပႂ်ႉၵဝ်တိုၵ်ႉတၢႆၵူၺ်း။ မႄႈၶႃႈလႄႈလုၵ်ႈၸၢႆးၶႃႈ တၢႆလွင်ႈၼမ်ႉ မိူဝ်ႈၼမ်ႉထူမ်ႈပီၵၢႆဢေႃႈ။ ပီႈသၢင်ႇ။